ၶၢဝ်ႇ ၵူၼ်းမိူင်းၼႂ်းၼွင်ႁၢႆး ယႃႇလူဝ်ႇတၢင်းၸွႆႈထႅမ် ႁႅင်းၵူၼ်းတႃႇပူၵ်းပွင်ၶိုၼ်းႁိူၼ်းယေး ၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်ၸွမ်းၼင်ႇ ႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ၵူၼ်းမိူင်းၼႂ်းၼွင်ႁၢႆး ယႃႇလူဝ်ႇတၢင်းၸွႆႈထႅမ် ႁႅင်းၵူၼ်းတႃႇပူၵ်းပွင်ၶိုၼ်းႁိူၼ်းယေး ဝႃႈၼႆ။ တႃႇတေပူၵ်းပွင်မႄးၶိုၼ်းႁိူၼ်းယေး ဢၼ်လူႉၵွႆၵႂႃႇ ၵိူင်းၵႂႃႇ ယွၼ်ႉၽႅၼ်ႇလိၼ်ဝႆၼၼ်ႉၼႆသေ ၵူၼ်းမိူင်းၼႂ်းၼွင်ႁၢႆး ယႃႇလူဝ်ႇတၢင်းၸွႆႈထႅမ် ဢဵၼ်ႁႅင်းၵူၼ်း ဝႃႈၼႆ။ ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆႉ ႁိူၼ်းယေးဢၼ်လူႉၵွႆၵႂႃႇ တင်းမူတ်း တေမီး 19 ဝၢၼ်ႈ၊ လင်ႁိူၼ်းတေမီး 2400 လင်။ တႃႇတေမႄးၶိုၼ်းႁိူၼ်းၼႆႉ ဢမ်ႇမီးလၵ်းသမ်ႉမႃးလႄႈ လူဝ်ႇတၢင်းၸွႆႈထႅမ် ဝႃႈၼႆ။ ၼၢင်းယိင်းၵူၼ်းပိုၼ်ႉတီႈ လွၼ်ပုၵ်ႇ တွင်ႇပူဝ်ႇၸီး လၢတ်ႈတီႈၽူႈတွႆႇႁွၵ်ႈဝႃႈ ဝၢၼ်ႈႁဝ်း ႁိူၼ်းဢၼ်လူႉၵွႆပင်းၵႂႃႇ ဢမ်ႇမီးသေတႃႉ ဢၼ်ၵိူင်းၵႂႃႇတႄႉ တေမီးၼမ်၊ လူဝ်ႇမႄးၶိုၼ်းတႃႇ 24 လင်။ ယၢမ်းလဵဝ်ၼႆႉ ဢမ်ႇမီးလၵ်းသမ်ႉမႃး ႁႃၵေႃႈဢမ်ႇလႆႈ။ ပေႃးပႆႇလႆႈမႄးၶိုၼ်း ၼိူဝ်ႁိူၼ်းၵေႃႈ ဢမ်ႇႁတ်းၼွၼ်းၶႃႈ။ ပေႃးၾူၼ်မႃး လူမ်းပတ်ႉ ဢမ်ႇႁူႉဝႃႈ မၼ်းတေၶၢမ်ႇလႆႈၵႃႈႁိုဝ် တေၵူၼ်ႇပင်းမိူဝ်ႈလႂ်ၸိူဝ်းၼႆႉ။ ယွၼ်ႉၼၼ် လႆႈၵႂႃႇၼွၼ်းၸွမ်းသုမ်ႉၼိူဝ်ၵုင်းဝႆႉ ဝႃႈၼႆ။ ဢွၼ်တၢင်း ၵႃႈၸၢင်ႈလၵ်းသမ်ႉမႃး 1 ဝၼ်းၼႆႉ လႆႈပၼ် 20000၊ တေႃႈလဵဝ် လႆႈပၼ် 25000 ပျႃး။ ၸၢင်ႈၵေႃႈ ဢမ်ႇမီးၽႂ်ၶႂ်ႈႁဵတ်း ယွၼ်ႉၵူၼ်းမေႃမိုဝ်းလၵ်းသမ်ႉမႃး ဢမ်ႇမီးၼမ် ဝႃႈၼႆ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးပဵၼ်ႁိူၼ်းဢၼ်လူႉၵွႆၵူၼ်ႇပင်းတႄႉ ၵူၼ်းဝၢၼ်ႈ ဢဝ်လၢႆးဝၼ်းၵၼ်သေ ႁဵတ်းသၢင်ႈပၼ်ၶိုၼ်းယူႇဢေႃႈ။ ပေႃးပဵၼ်ႁိူၼ်းၵိူင်းၵႂႃႇၸိူဝ်းၼႆႉတႄႉ လူဝ်ႇမႄးၶိုၼ်းဢေႃႈ။ ပေႃးတေမႄးၶိုၼ်းႁိူၼ်းဢၼ်ၵိူင်းၵႂႃႇၼႆႉ သမ်ႉလူဝ်ႇလၵ်းသမ်ႉမႃး ဢၼ်လူင်ႉလႅၼ်ႇတႄႉတႄႉ။ ၼႂ်းၼွင်ၼႆႉ လၵ်းသမ်ႉမႃး ဢၼ်လူင်ႉလႅၼ်ႇတႄႉတႄႉ ဢမ်ႇမီး။ ဢၼ်မီးဝႆႉၵေႃႈ ၵူၼ်းၵႂႃႇၸၢင်ႈဝႆႉ ဢဝ်ၶိဝ်းဝႆႉၼမ်ၼႃႇ ဝႃႈၼႆ။ ၵူၼ်းဝၢၼ်ႈၼႂ်းၼွင် ဢၼ်လႆႈၵႂႃႇႁဵတ်းသုမ်ႉသေ ယူႇဝႆႉတီႈၼိူဝ်ၵုင်းသမ်ႉ ပဵၼ်ၵူၼ်းဝၢၼ်ႈၵေႇလႃႇ၊ မျွင်ႇဝႃႉၸီး၊ သေႉဝႃႉၸီး ၸိူဝ်းၼႆႉ။ ယၢမ်းလဵဝ်သမ်ႉ ယွၼ်ႉၾူၼ်တူၵ်းႁႅင်းလႄႈ ယၢပ်ႇၽိုတ်ႇတီႈယူႇတၼ်းသဝ်းဝႆႉ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၽွင်းသၢင်းၵႅၼ်ႇၼႆႉ ၾူၼ်ၵႆႉတူၵ်း၊ ပေႃးၾူၼ်တူၵ်းႁႅင်းၼႆ ႁိူၼ်းၵေႃႈ ၼႂ်းၼွင်ၼႆႉ ႁိူၼ်းမၢင်ၸိူဝ်း ဢမ်ႇၵူၼ်ႇဢမ်ႇလူႉပင်းသေတႃႉ ပေႃးၾူၼ်မႃးၼႆ လႆႈမႆႈၸႂ်၊ ပေႃးဢမ်ႇမႄးၶိုၼ်းတေႃႈလဵဝ် ပေႃးၾူၼ်တူၵ်းမႃး ၶႅၼ်းယၢပ်ႇၸႂ် ဝႃႈၼႆ။ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 ဝၼ်း 3 လိူၼ် ပီ 2025 သုၼ်ၵၢင်မၼ်းပဵၼ်တိူင်းၸႄႈၵႅင်း ႁႅင်း 7.7 ႁဵတ်းႁႂ်ႈၵူၼ်းမိူင်းလူႉတၢႆ ၼပ်ႉႁူဝ်ႁဵင်ၵေႃႉသေဢမ်ႇၵႃး ဝတ်ႉဝႃးၽႃသိူဝ်ႇ ႁိူၼ်းယေးလူႉၵွႆသုမ်းတင်းၼမ်။ ၼႂ်းၼၼ်ႉ ယွၼ်ႉၽႅၼ်ႇလိၼ်ဝႆလႄႈ ၵူၼ်းမိူင်းၼႂ်းၼွင်ႁၢႆးယႃႈ လူႉတၢႆ 135 ၵေႃႉ။ ၼႂ်းၼၼ်ႉ လုၵ်ႈဢွၼ်ႇလဵၵ်ႉ ဢႃႇယု 4 ၶူပ်ႇ ၼိုင်ႈၵေႃႉလႄႈ ၼၢင်းယိင်း ဢႃႇယု 17 ပီ ၵေႃႉၼိုင်ႈလႄႈ ပႃးၵူၼ်းၶဝ်ႈ ၵူၼ်းဢႃႇယုယႂ်ႇၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ၵူၼ်းၼႂ်းၼွင်ႁၢႆးယႃႈ လူဝ်ႇတၢင်းၸွႆႈထႅမ်ၵူၼ်း တႃႇပူၵ်းပွင်ၶိုၼ်းႁိူၼ်းယေး ဝႃႈၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉၶႃႈ။ ယိၼ်းၸူမ်းထိုင် ပီႈၼွင်ႉႁဝ်းၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈဢေႃႈ။ မႂ်ႇသုင်ၶႃႈ။